ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် ၸိူဝ်းလုၵ်ႉမိူင်းၶႄႇပွၵ်ႈမႃးၶိုၼ်း ၸိူဝ်းၶဝ်ႈမႃးတၢင်းမိူင်းလႃးၼၼ်ႉ ၺႃးၵၵ်းတူဝ်တီႈမိူင်းလႃးယဝ်ႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် သူင်ႇထိုင်ဝဵင်းတူၼ်ႈတီး။ ပြန်လာတဲ့ အဖွဲ့တွေကတော့ ကျွန်တော်တို့ ဒီမိုင်းရမ်း ဒီမိုင်းလားဘက်ခြမ်းပေါ့။ အဲ့ဒီဘက်ခြမ်းကနေတဆင့် ဒီတရုတ်ပြည်ကနေ လာတာပေါ့။ အမှန်တကယ်တော့ ဒီတရုတ်ပြည်ကနေ ကျွန်တော်တို့ ဒီမိုင်းရမ်းဘက်ခြမ်းမှာ ဒီကွာရန်တင်း 21 ဢၼ်ပွၵ်ႈမႃးၸိူဝ်းၼႆႉၵေႃႈ တႄႇမိူင်းၶႄႇဢွၵ်ႇမႃးသေ မႃးထုၵ်ႇၵုမ်းတူဝ် 21 ဝၼ်းထႅင်ႈ တီႈမိူင်းလႃးတဵမ်ယဝ်ႉ ၸင်ႇလုၵ်ႉမိူင်းလႃးဢွၵ်ႇမႃးၶႃႈဢေႃႈ။ သင်မႃးႁွတ်ႈယဝ်ႉ တေပွၵ်ႈမိူဝ်းၶိုၼ်းႁိူၼ်းၽႂ်မၼ်းၼႆၶႃႈဢေႃႈ။ တင်းမူတ်းတေမီးယူႇ 400 ပၢႆၶႃႈ။ ပတ်ဝန်းကျင်မှာ နောက်ထပ်ထပ်ပြီးတော့ 46 ဦးက သူတို့ရဲ့အစီအစဉ်နဲ့ ပြန်လာတဲ့အဖွဲ့တွေရှိတယ်။ သူတို့ကတော့ နတ်မောက်ကို ပြန်မဲ့အဖွဲ့တွေ ဖြစ်ပါတယ်။ အဲကြတော့ အားလုံးပေါင်းလိုက်ရင်တော့ ကျွန်တော်တို့က ဒါ 400 ကျော် ဒါဖြစ်သွားတဲ့ အနေအထားဖြစ်ပါတယ်။ ႁႅင်းၵၢၼ်ယၢၼ်မိူင်း ၸိူဝ်းၺႃးၵၵ်းတူဝ်ပႂ်ႉတူၺ်းပၢႆးယူႇလီ တီႈမိူင်းလႃးၼၼ်ႉ လႆႈၽႄၵၼ်ပွၵ်ႈမႃးလၢႆၸုပ်ႈ။ ၸဝ်ႈၼႃႈတီႈလၢႆၾၢႆႇ ႁူမ်ႈၵၼ်သေ တေႃႉသူင်ႇထိုင်ဝဵင်းတူၼ်ႈတီးယဝ်ႉ သူင်ႇပွၵ်ႈၶိုၼ်းဝဵင်းၽႂ်ဝဵင်းမၼ်း။ ဢၼ်ၼမ်လိူဝ်ပိူၼ်ႈၵေႃႈ ပဵၼ်ၸုပ်ႈဢၼ်ႁွတ်ႈမႃး မိူဝ်ႈဝၼ်းထီႉ 4 လိူၼ်မေႇၼႆႉၼႆၶႃႈ။ ႁႅင်းၵၢၼ်ၼပ်ႉႁူဝ်ပၢၵ်ႇ ၶီႇမႃးၸွမ်းလူတ်ႉၵႃး 12 လေႃႉသေ မႃးလႅၵ်ႈလူတ်ႉၵႃး တီႈတွင်ႇၵျီး Business Center TBC တွၼ်ႈတႃႇတေမိူဝ်းၶိုၼ်းမိူင်းၽႂ်မိူင်းမၼ်း။ ပေႃးမႃးႁွတ်ႈထိုင်ဝဵင်းတူၼ်ႈတီးယဝ်ႉ ႁႅင်းၵၢၼ်လႆႈလူင်းသုၵ်ႈမိုဝ်းသေ ပၼ်သၢႆမၢႆ ၵူတ်ႇထတ်းပၢႆးယူႇလီထႅင်ႈၵမ်းၼိုင်ႈ။ အဲ့ဒီမှာ ကျွန်တော်တို့က ဒီလိုအပ်တဲ့ ကျန်းမာရေးဆိုင်ရာ စစ်ဆေးမှုလေးတွေ လုပ်မယ်။ ပြီးတော့ လူဦးရေ စစ်ဆေးဆောင်ရွက်မှုလေးတွေကို ကျွန်တော်ဆောင်ရွက်ပါမယ်။ အဲ့ဒါဆောင်ရွက်ပြီးတာနဲ့ သူတို့ ဒီသတ်မှတ်တဲ့ကားတွေပေါ်မှာ သင်မႃးႁွတ်ႈယဝ်ႉၼႆ ႁဝ်းၶႃႈတေၵူတ်ႇထတ်းပၼ်ပၢႆးယူႇလီသေ ၶိုၼ်းထတ်းတူၺ်းႁူဝ်ၵူၼ်းၶိုၼ်းဝႃႈၸွင်ႇတဵမ် ယဝ်ႉၵေႃႈ တေႁႂ်ႈၶိုၼ်ႈၼိူဝ်လူတ်ႉ ဢၼ်ႁဝ်းၶႃႈႁၢင်ႈႁႅၼ်းဝႆႉ တွၼ်ႈတႃႇတေပွၵ်ႈမိူဝ်းမိူင်းၽႂ်မိူင်းမၼ်းၶႃႈဢေႃႈ။ တွၼ်ႈတႃႇၶဝ်ႈၼမ်ႉတၢင်းၵိၼ်ၵေႃႈ မီးၸဝ်ႈတႃႇၼ ၼႂ်းဝဵင်းတူၼ်ႈတီး မႃးလူႇဝႆႉယဝ်ႉၶႃႈ။ ယွၼ်ႉၸွမ်းၶၢဝ်းတၢင်းၶဝ်ပွၵ်ႈၸိူဝ်းၼႆႉၵေႃႈ ဢမ်ႇမီးတီႈၶၢႆယဝ်ႉလႄႈ ႁဝ်းၶႃႈတေၸႅၵ်ႇပၼ်ၵႂႃႇၵမ်းလဵဝ်ၶႃႈဢေႃႈ။ လမ်းတစ်လျှောက်မှာ အဆင်ပြေစေရေးအတွက်ကို တတ်နိုင်သမျှလေးတွေ ဒီကျွန်တော်တို့ တောင်ကြီးမြို့အနေနဲ့ ဝိုင်းဝန်းလှူဒါန်းထားတာလေးတွေ ရှိပါတယ်။ ၽူႈမီးပုၼ်ႈၽွၼ်း တီႈဝဵင်းလူင်တူၼ်ႈတီးၵေႃႈ တွၼ်ႈတႃႇတေတေႃႉသူင်ႇၵူၼ်း 300 ပၢႆၼႆႉ လႆႈႁၢင်ႈႁႅၼ်းဝႆႉ လူတ်ႉၵႃးလူင် 10 လမ်းလႄႈ လူတ်ႉၵႃးဢွၼ်ႇ သီႇလမ်း။ ႁႅင်းၵၢၼ်မိူင်းႁူမ်ႈတုမ် ၸိူဝ်းမႃးႁွတ်ႈၼႆႉ ပဵၼ်ပွၵ်ႈထီႉသၢမ်။ ၸုပ်ႈဢွၼ်တၢင်း မႃးႁွတ်ႈမိူဝ်ႈဝၼ်းထီႉ 29 လႄႈ 30 လိူၼ်ဢေႇပရႄႇၼႆႉ။ ပေႃးႁူမ်ႈၵၼ်တင်းမူတ်း တင်းသၢမ်ပွၵ်ႈၼႆႉ ႁူဝ်ၼပ်ႉၵူၼ်း မီးယူႇ 1000 ပၢႆယဝ်ႉၼႆၶႃႈ။ ဢၼ်တေမႃးထႅင်ႈၵေႃႈ ယင်းတိုၵ်ႉမီးယူႇ။